မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 12 ၼႆႉၼေႃႈ ပီ 2019 ၶႃႈ။ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉၼႆႉၼေႃႈ မႃးႁူပ်ႉမႃးၺႃးၵၼ် တင်းၶၢဝ်ႇ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ၵေႃႈဢဝ်ပီႈၼွင်ႉတႆးၶႃႈ မႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉၼေႃႈ ၶႃႈမႃး ၶမ်ႈၶိုၼ်းၼႆႉၼႆႉၼေႃႈ ၶႃႈၸၢႆးယွတ်ႈၼုမ်ႇၵေႃႈ တေမႃးလၢတ်ႈၼႄလွင်ႈ ဝတ်ႉပရၵၼ်သင်ၶူမ်းၼႆႉၼေႃႈ။ ဢၼ်ၼႆႉၶႃႈ ၸိူင်ႉၼႆၼႆႉၼေႃႈ ဝတ်ႉပရၵၼ်တူၼ် ဝတ်ႉပရၵၼ်သင်ၶူမ်းၼႆႉၼေႃႈ ႁဵတ်းသင်လႄႈ ဢဝ်မႃး တေႃႇတႆႇၶႆႈၼႄ ပီႈၼွင်ႉတႆးႁဝ်းၶႃႈ ပီႈၼွင်ႉၽူႈပၼ်ႁႅင်း တီႈဢၼ်ႁဵတ်းၵၢၼ်ယူႇတီႈၸွမ်းပေႃႇရိသတ်းၼႆႉၼေႃႈ တီႈဢၼ်ပဵၼ် ပီႈၼွင်ႉတႆးႁဝ်းၶႃႈ ႁဵတ်းၵၢၼ်ပေႃႈဝၢၼ်ႈမႄႈဝၢၼ်ႈၼႆႉၼေႃႈ ၵေႃႈတေမီးဝႆႉဝတ်ႉပရၵၼ်သင်ၶူမ်းၸိူင်ႉၼႆၼႆႉၼေႃႈ။ သင်ဝႃႈ ပီႈၼွင်ႉတႆးႁဝ်းၶႃႈ တီႈမီးဝတ်ႉပရၵၼ်သင်ၶူမ်းၸိူင်ႉၼႆၼႆႉၼႆႉ မီးလွင်ႈယၢပ်ႇဢိတ်းၼိုင်ႈၶႃႈ။ ႁဵတ်းသင်လႄႈဝႃႈမီးလွင်ႈယၢပ်ႇၼႆႉ မိူဝ်ႈပူၼ်ႉမႃးၼႆႉၼေႃႈ မွၵ်ႈမိူဝ်ႈလိူၼ်ပူၼ်ႉၶႃႈ ၶႃႈၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈ ၵႂႃႇသဵၵ်ႉသိတ်ႉတူၺ်းၼႆႉၼေႃႈ တီႈသမ်ၼၵ်းငၢၼ်းပရၵၼ်သင်ၶူမ်းၼႆႉၼေႃႈ တီႈသႃလႃးၵၢင်ၼႆႉၼေႃႈ ၸၼ်ႉ 1 ၶႃႈ။ ဢၼ်ၼႆႉၶႃႈ ၸၼ်ႉ 1 ႁွင်ႈပိူဝ်း 5 ၼႆႉၼေႃႈ ၸဝ်ႈၼႃႈတီႈၶဝ် ပိူၼ်ႈႁၢမ်ႈႁၼ်ၼႆႉၼေႃႈ။ ဢၼ်ၼႆႉၶႃႈ ႁၢမ်ႈႁၼ်ၼႆႉၼေႃႈ ႁၢမ်ႈႁၼ်ဝႃႈ ၸိုဝ်ႈၶႃႈၼႆႉ မီးယူႇၼႂ်းဝတ်ႉပရၵၼ်သင်ၶူမ်းၼႆႉၼေႃႈ။ ဢၼ်ၼႆႉၶႃႈ သင်ဝႃႈႁဝ်းၶႃႈ ဢမ်ႇၵႂႃႇသဵၵ်ႉသိတ်ႉတီႈသႃလႃးၵၢင်ၼႆႉ တီႈသမ်ၼၵ်းငၢၼ်းပရၵၼ်သင်ၶူမ်းၼႆႉၼေႃႈ ဢွၼ်တၢင်းၼႆႉၼေႃႈ ပေႃးၶႃႈၵႂႃႇတူတ်ႇသုၶၽၢပ်ႈ တီႈလူင်းပၢၼ်းၼႆႉၼေႃႈ ၼၼ်ႉႁဝ်းၶႃႈၵႂႃႇႁႃမေႃၵေႃႈလီၼႆႉၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈ တေလႆႈသဵင်ႈငိုၼ်းၶႃႈ။ ႁဵတ်းသင်ဝႃႈတေလႆႈသဵင်ႈငိုၼ်းၼႆႉ ၵေႃႈဝႃႈ မၢႆလဵၵ်ႈဝတ်ႉပရၵၼ်သင်ၶူမ်းႁဝ်းၶႃႈလႄႈတင်း မၢႆလဵၵ်ႈပၢတ်ႉသပွတ်ႉႁဝ်းၶႃႈ တေဢမ်ႇတူင်ႇၵၼ်ၼႆႉၼေႃႈ။ သင်ဝႃႈ မၢႆလဵၵ်ႈဝတ်ႉပရၵၼ်သင်ၶူမ်းလႄႈတင်း ဝတ်ႉပရၵၼ်သင်ၶူမ်း ဢမ်ႇတူင်ႇၵၼ်ၼႆႉ မၼ်းၵေႃႈဢမ်ႇထုၵ်ႇတွင်ႈၶႃႈ။ ဢၼ်ၼႆႉၶႃႈ ႁဝ်းၶႃႈ တေလႆႈသဵင်ႈပႅၵ်ႉသဵင်ႈငိုၼ်းၼႆႉၼေႃႈ။ ၼႆႉၵေႃႈ ၶႂ်ႈၽၢၵ်ႇထိုင်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်ႁဵတ်းၵၢၼ်ပေႃႈဝၢၼ်ႈမႄႈဝၢၼ်ႈယူႇၼႆႉၼေႃႈ တီႈမီးဝတ်ႉၸိူင်ႉၼႆၼႆႉၼေႃႈ ဝတ်ႉပရၵၼ်သင်ၶူမ်းၼႆႉၼေႃႈ ၵေႃႈ ၵႂႃႇသဵၵ်ႉသိတ်ႉၵၼ်လႆႈႁႃႉၼႆႉၼေႃႈ တီႈသမ်ၼၵ်းငၢၼ်းပရၵၼ်သင်ၶူမ်းၼႆႉၼေႃႈ တီႈသႃလႃးၵၢင် ႁွင်ႈပိူဝ်း 5 ၼႆႉၼေႃႈ ၵႂႃႇသဵၵ်ႉတူၺ်းဝႃႈ မၢႆလဵၵ်ႈဝတ်ႉပရၵၼ်သင်ၶူမ်းလႄႈတင်း မၢႆလဵၵ်ႈပၢတ်ႉသပွတ်ႉႁဝ်းၶႃႈၼႆႉၼႆႉၼေႃႈ ၸိုဝ်ႈမၼ်းၸွင်ႇတူင်ႇၵၼ် ယဝ်ႉၵေႃႈ မၢႆလဵၵ်ႈမၼ်းႁႃႉ ၸွင်ႇတူင်ႇၵၼ်ၼႆႉၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈ သမ်ၶၼ်းတႄႉတႄႉၼႆႉၼေႃႈ ၵေႃႈဝႃႈ တေထိုင်ၶၢဝ်းယၢမ်း တေႃႇဝတ်ႉတေႃႇဝႂ်ထႅင်ႈယဝ်ႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၵေႃႈ ႁဝ်းၶႃႈၵေႃႈ လူဝ်ႇလႆႈ လူလႄးတူဝ်ၵဝ်ႇၼႆႉၼေႃႈ သဵၵ်ႉသိတ်ႉတူဝ်ၵဝ်ႇဝႃႈ ပရၵၼ်သင်ၶူမ်းႁဝ်းၶႃႈၼၼ်ႉၼႆႉ ၸိုဝ်ႈႁဝ်းၶႃႈၵေႃႈလီၼႆႉၼေႃႈ ဢၼ်မၢႆလဵၵ်ႈမၼ်းၵေႃႈလီၼႆႉ ၸွင်ႇတူင်ႇၵၼ်တင်းပၢတ်ႉသပွတ်ႉႁဝ်းၶႃႈယူႇႁႃႉၼႆႉၼေႃႈ။ သင်ဝႃႈမၼ်းဢမ်ႇတူင်ႇ ပေႃးပီႈၼွင်ႉတႆးႁဝ်းၶႃႈ ၵႂႃႇႁႃမေႃၼႆႉၼေႃႈ ၵေႃႈလီ ဢမ်ႇၼၼ်ၵေႃႈ ၵႂႃႇတူတ်ႇသုၶၽၢပ်ႈတီႈလူင်းပၢၼ်း ၵေႃႈတေသဵင်ႈငိုၼ်းႁႃႉ လႄႈ ၸၢႆႇငိုၼ်းပၼ်တၢင်းလူင်းပၢၼ်းပိူၼ်ႈၼႆႉၼေႃႈ။ ၵေႃႈဝႃႈ မၢႆလဵၵ်ႈဝတ်ႉပရၵၼ်သင်ၶူမ်းလႄႈတင်း မၢႆလဵၵ်ႈပၢတ်ႉသပွတ်ႉ ဢမ်ႇတူင်ႇၵၼ်ၼႆႉၼေႃႈ။ ဢၼ်ၼႆႉၶႃႈ ပဵၼ်လွင်ႈယႂ်ႇၼႆႉၼေႃႈ ယႃႇဝႆႉမဝ်မၢင်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ။ ၵမ်းၼႆႉ ၶႃႈတေမႃးသပ်းလႅင်းၼႄဝႃႈ ႁဵတ်းသင်လႄႈ မၼ်းပဵၼ်ၵႂႃႇၸိူင်ႉၼၼ်ၼႆႉၼေႃႈ။ ၵေႃႈဝႃႈ မိူၼ်ၼင်ႇၶွင်ၶႃႈၸၢႆးယွတ်ႈၼုမ်ႇၼႆႉၼေႃႈ မိူဝ်ႈႁဵတ်းဝတ်ႉဢၼ်ၼႆႉ ဝတ်ႉပရၵၼ်သင်ၶူမ်းၼႆႉၼႆႉၼေႃႈ မိူဝ်ႈၽွင်းၼၼ်ႉ ပၢတ်ႉသပွတ်ႉပဵၼ်ဝႆႉ 4 မူင်းၶႃႈ 4 မူင်းမူတ်းၵႂႃႇယဝ်ႉ သမ်ႉမႃးသီၶဵဝ် သီၶဵဝ် ၵမ်းၼႆႉ သမ်ႉၵႂႃႇပဵၼ်ႇမႃးထႅင်ႈ ပဵၼ်ၽီႇၸေး သီလႅင်ၼႆႉၼေႃႈ။ ဢၼ်ၼႆႉၶႃႈ ပၢတ်ႉသပွတ်ႉပဵၼ်ႇၵႂႃႇသၢမ်လဵမ်ႈယဝ်ႉၼႆႉၼေႃႈ ထိုင်မႃးလဵမ်ႈထီႉသၢမ်ၼေႃႈ။ ဢၼ်ၼႆႉၵေႃႈ လႆႈမီးပၼ်ႁႃၼႆႉၶႃႈ။ ဢေႃႈ မီးပၼ်ႁႃ မီးပၼ်ႁႃၵေႃႈဝႃႈ ႁႃမၢႆလဵၵ်ႈဝတ်ႉပရၵၼ်သင်ၶူမ်းဢမ်ႇႁၼ်ၼေႃႈ။ ဢၼ်ၼႆႉၵေႃႈ မီးပၼ်ႁႃၵေႃႈ မီးတၢင်းၵႄႈယူႇၼႆၼေႃႈ။ မိူဝ်ႈၽုၵ်ႈၼႆႉ ၶႃႈၸၢႆးၼုမ်ႇၼႆႉၵေႃႈ တေၶဝ်ႈၵႂႃႇတီႈသႃလႃးၵၢင်ၼႆၼေႃႈ သမ်ၼၵ်းငၢၼ်းပရၵၼ်သင်ၶူမ်း ႁွင်ႈပိူဝ်း 5 ဢၼ်ၼႆႉၵေႃႈ ၶႃႈၵေႃႈ ယွၼ်းမႃးတီႈပေႃးရိသတ်းယဝ်ႉၼႆၼေႃႈ၊ ၵေႃႈယွၼ်းမၢႆလဵၵ်ႈ တီႈဢၼ်တၢင်းပေႃးရိသတ်းပိူၼ်ႈ သူင်ႇမၢႆလဵၵ်ႈဝတ်းပရၵၼ်သင်ၶူမ်းၼၼ်ႉၼႆၼေႃႈ။ ဢၼ်ၼႆႉၶႃႈ မိူဝ်ႈၽုၵ်ႈၼႆႉၵေႃႈ ႁူႉၵၼ်ၼႆၼေႃႈဝႃႈ ပဵၼ်ၸိူင်ႉႁိုဝ်ၼႆၼေႃႈ။ ဢၼ်ၼႆႉၵေႃႈ ဢမ်ႇယၢပ်ႇၶႃႈ၊ ႁဝ်းၶႃႈ လႆႈႁဵတ်းၸိူင်ႉၼၼ်ၼႆၼေႃႈ။ သင်ဝႃႈ မၢႆလဵၵ်ႈဝတ်းပရၵၼ်သင်ၶူမ်းႁဝ်းၶႃႈ လႄႈတင်း မၢႆလဵၵ်ႈပၢတ်ႉသပွတ်ႉ ဢမ်ႇတူင်ႇၵၼ်ၼႆၼေႃႈ၊ ႁဝ်းၶႃႈၵေႃႈ လူဝ်ႇလႆႈယွၼ်းတီႈပေႃးရိသတ်းဢႃႈ၊ ၵႂႃႇယွၼ်းတီႈပေႃးရိသတ်းမႃးသေလႄႈ ၵႂႃႇၶိုၼ်းတီႈ သမ်ၼၵ်းငၢၼ်းပရၵၼ်သင်ၶူမ်း ၸၼ်ႉ 1 သႃလႃးၵၢင် ႁွင်ႈပိူဝ်း 5 ၼႆၼေႃႈ၊ ၵႂႃႇၸႂ်ႉပိူၼ်ႈတူၺ်းပၼ်ထႅင်ႈၵမ်းၼိုင်ႈၶႃႈ။ ဢၼ်ၼႆႉၶႃႈ ဢေႃႈၶႃႈ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ၶႃႈႁဝ်းၼႆႉၼေႃႈ ၸၢႆးယွတ်ႈၼုမ်ႇၼႆႉၵေႃႈ တေၵႂႃႇႁဵတ်းႁႂ်ႈမၼ်းတူင်ႇၵၼ်ၼႆႉၼေႃႈ တင်းမၢႆလဵၵ်ႈပၢတ်ႉသပွတ်ႉလႄႈ တင်းမၢႆလဵၵ်ႈဝတ်းပရၵၼ်သင်ၶူမ်းၼႆႉၼေႃႈ။ ၶႃႈလူဝ်ႇႁဵတ်းႁႂ်ႈမၼ်းထုၵ်ႇတွင်ႉၼႆႉၼေႃႈ ႁႂ်ႈမၼ်းမၢၼ်ႇမႅၼ်ႈၼႆႉၼေႃႈ။ ပေႃးၶႃႈဢမ်ႇၵႂႃႇၵႄႈၶႆဝႆႉ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ သင်ဝႃႈႁဝ်းၶႃႈ ဢမ်ႇၵႂႃႇၵႄႈတီႈသမ်ၼၵ်းငၢၼ်းပရၵၼ်သင်ၶူမ်းၵွၼ်ႇၼႆႉၼေႃႈ ႁဝ်းၶႃႈၵႂႃႇႁူင်းဝၢၼ်းၵွၼ်ႇၼႆႉၼေႃႈ။ သင်ဝႃႈၶႃႈၵႂႃႇႁူင်းဝၢၼ်းၵွၼ်ႇၼႆႉ ႁဝ်းၶႃႈ တေတူၵ်းတၢင်းယၢပ်ႇၽိုတ်ႇယဝ်ႉၼႆႉၼေႃႈ ႁဝ်းၶႃႈၵေႃႈ တေလႆႈသဵင်ႈငိုၼ်းၶႃႈ။ ဢၼ်ၼႆႉၶႃႈ ၵေႃႈမႆႈလႆႈၶႂ်ႈၽၢၵ်ႇထိုင်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်ၼႆႉၼေႃႈ ၸႂ်ႉတိုဝ်းဝတ်းပရၵၼ်သင်ၶူမ်းၵၼ်ၼႆႉၵေႃႈ ၵႂႃႇသဵၵ်ႉသိတ်ႉလႆႈၼႆႉၼေႃႈ တီႈသႃလႃးၵၢင်ၼႆႉၼေႃႈ ၸၼ်ႉ 1 ၼႆႉၼေႃႈ သမ်ၼၵ်းငၢၼ်းပရၵၼ်သင်ၶူမ်း ႁွင်ႈပိူဝ်း 5 ၶႃႈ။ ဢေႃႈၶႃႈ ဢမ်ႇဝႃႈတေပဵၼ်ဝတ်းပရၵၼ်သင်ၶူမ်း ဢမ်ႇဝႃႈတေပဵၼ်ဝတ်း 30 ဝၢတ်ႇၼႆႉၼေႃႈ 30 ဝၢတ်ႇၵေႃႈ ႁဝ်းၶႃႈလူဝ်ႇသဵၵ်ႉမိူၼ်ၵၼ်ၼႃႇဝႃႈ ၸိုဝ်ႈႁဝ်းၶႃႈ ၼႂ်းဝတ်း 30 ဝၢတ်ႇလႄႈ တင်းပၢတ်ႉသပွတ်ႉ တင်းမၢႆလဵၵ်ႈပၢတ်ႉသပွတ်ႉလႄႈ တင်းမၢႆလဵၵ်ႈဝတ်းၼႆႉၼေႃႈ ၸွင်ႇမၼ်းတူင်ႇၵၼ်ၼႆႉၼေႃႈ။ သင်ဝႃႈမၼ်းဢမ်ႇတူင်ႇၵၼ်ၼႆႉ ဢၼ်ၼႆႉၵေႃႈ တေလႆႈသဵင်ႈပႅၵ်ႉသဵင်ႈငိုၼ်းမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ ယၢမ်ႈယိၼ်းၼႆႉၼေႃႈ တႄႉၵေႃႈ တႄႉသေလၢတ်ႈမိူၼ်ၵၼ်ၼႆႉၼေႃႈ ဝႃႈ ၵႂႃႇႁူင်းပၢၼ်း မၢႆလဵၵ်ႈဝတ်းလႄႈ မၢႆလဵၵ်ႈပၢတ်ႉသပွတ်ႉ တင်းမၢႆလဵၵ်ႈဝတ်းပရၵၼ် ဢၼ်ၼႆႉၶႃႈ တင်းဝတ်း 30 ဝၢတ်ႇၼၼ်ႉၼႆႉၼေႃႈ မၼ်းဢမ်ႇတူင်ႇၵၼ်ၼႆႉၼေႃႈ။ ဢၼ်ၼႆႉၶႃႈ ၵေႃႈဝႃႈႁဝ်းၶႃႈ ပၼ်ႁႃမၼ်းမႃးတႄႉၵေႃႈ မႃးတီႈပၢတ်ႉသပွတ်ႉၼႆႉၼေႃႈၶႃႈ။ မိူဝ်ႈႁဵတ်းၵမ်ႈမွၼ်ႇတၢင်းၼႆႉ ပဵၼ်ပၢတ်ႉသပွတ်ႉသီမူင်ႈၼႆႉၼေႃႈ ၵမ်းၼႆႉၵေႃႈမႃးသီၶဵဝ် ယဝ်ႉၵေႃႈမႃးသီလႅင်ၼႆႉ ဢၼ်ၼႆႉၶႃႈ လွင်ႈတၢင်းမၼ်းပဵၼ်ဝႆႉၸိူင်ႉၼႆၼႆႉ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း ယႃႇဝႆႉမဝ်မၢင်ၶႃႈ။ ပေႃးၽႂ်ဢမ်ႇပႆႇလႆႈသဵၵ်ႉတူၺ်းၼႆၵေႃႈ ၵႂႃႇသဵၵ်ႉတူၺ်းၵၼ်လႆႈၶႃႈ တီႈသႃလႃးၵၢင်ၼႆႉၼေႃႈ သမ်ၼၵ်းငၢၼ်းပရၵၼ်သင်ၶူမ်း ၸၼ်ႉ 1 ႁွင်ႈပိူဝ်း 5 ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႃႇ ၵေႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ႁူဝ်ၶေႃႈၶေႃႈထီႉသွင်ၵေႃႈ ပဵၼ်လွင်ႈ ၼၢင်းဢွင်ႇသၢၼ်းသုၵျီႇၼႆႉၼေႃႈ တီႈဢၼ်ပဵၼ်ၽူႈတၢင်တူဝ်ၼႆႉၼေႃႈ မိူင်းႁူမ်ႈတုမ်မိူင်းမၢၼ်ႈသေလႄႈ ၵႂႃႇၶိုၼ်ႈလုမ်းတြႃးၵမ်ႇၽႃႇၼႆႉၼေႃႈ ICJ ၼႆႉၼေႃႈ ၵေႃႈ ၶိုၼ်းပွၵ်ႈႁွတ်ႈမႃးၶိုၼ်း တီႈမိူင်းႁူမ်ႈတုမ်မိူင်းမၢၼ်ႈယဝ်ႉၶႃႈ။ ၵေႃႈမႃးထိုင်မိူဝ်ႈဝႃးၼႆႉၼေႃႈ ဢၼ်ၼႆႉၶႃႈ ၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈၼၢင်းဢွင်ႇသၢၼ်းၼႆႉၼေႃႈ။ လွင်ႈတၢင်းပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇႁူႉၽႂ်ၽိတ်းၽႂ်ထုၵ်ႇၼႆႉၼေႃႈ။ ၵေႃႈဝႃႈမၼ်းပဵၼ်ယုၵ်ႉထီႉၼိုင်ႈၼေႃႈ သင်ပဵၼ်ၵူၼ်းတီႈမူၺ်းၶႃႈၼေႃႈ ယုၵ်ႉထီႉၼိုင်ႈယူႇၼႆႉၼေႃႈ။ ၵေႃႈဝႃႈ ဢမ်ႇပႆႇႁူႉဝႃႈ ၽႂ်ၽိတ်းၽႂ်ထုၵ်ႇၼႆႉၼေႃႈ။ ၵေႃႈဝႃႈ သၢၼ်ပိူၼ်ႈၼႆႉၵေႃႈ ပိူၼ်ႈၵေႃႈတေတူၺ်း တေၸႂ်ႉၶၢဝ်းယၢမ်းမိူၼ်ၵၼ်ၼႆႉၼေႃႈ တူၺ်း တင်းတပ်ႉသိုၵ်းမၢၼ်ႈၼႆႉၼေႃႈ တင်းမိူင်းၵႅမ်ႇပီႇယႃးၼေႃႈ တီႈပိူၼ်ႈပဵၼ်ၵူၼ်းဢၼ်ယိုၼ်ႈၽွင်ႉသၢၼ်လူၵ်ႈၼႆႉၼေႃႈ။ ဢၼ်ၼႆႉၵေႃႈ ပိူၼ်ႈဢဝ်တူၺ်း သၢၵ်ႈသေႇလၵ်းထၢၼ်မၼ်း တင်းသွင်ၽၢႆႇသွင်တၢင်းၼႆႉၼေႃႈ တၢင်းလႂ်ယုမ်ႇလႆႈ တၢင်းလႂ်ယုမ်ႇဢမ်ႇလႆႈၼႆႉၼေႃႈ။ ဢေႃႈ ပဵၼ်ဝႆႉၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ လႄႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ဢွၼ်ၵၼ်ပႂ်ႉထွမ်ႇ ၶၢဝ်ႇငၢဝ်းတူၺ်းၼႆႉၼေႃႈ ဝႃႈတေပဵၼ်မႃးထႅင်ႈၸိူင်ႉႁိုဝ်ၼႆႉၼေႃႈ။ ဢၼ်ၼႆႉၶႃႈ တေပဵၼ်မႃးလွင်ႈလီလွင်ႈႁၢႆႉ ဢၼ်ဝႃႈၼၼ်ႉ ဢမ်ႇႁူႉလႆႈၶႃႈ။ ႁဝ်းၶႃႈၵေႃႈ ပီႈၼွင်ႉတႃႇၵႃႈမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၼႆႉၵေႃႈ ဢွၼ်ၵၼ်ပႂ်ႉမုင်ႈမွင်းဝႆႉယူႇၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၶႂ်ႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈၵမ်းလိုၼ်းသုတ်းၼႆႉၼေႃႈ ယွၼ်းသူးပၼ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈမႃးတိတ်းတၢမ်း ၶျွင်ႈယူႇထုပ်ႉ ၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။